မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မီးပီႈၼွင်ႉ ၶႂ်ႈဢွၵ်ႇမႃးလၢတ်ႈၼႄ ယွၼ်ႉဝႃႈ ၶႃႈၵိူတ်ႇဝၼ်းတိတ်ႉ ပဵၼ်ထၢတ်ႈထၢင်ၶႃႈ ၼႃႇ။ ဝၼ်းတိတ်ႉၼႆႉ ပဵၼ်ထၢတ်ႈထၢင် ၶႃႈတေလႆႈၸႂ်ႉမၢႆၸၢၵ်ႈလၢတ်ႈ ထၢတ်ႈထၢင် ၼႃႇ မၢႆၽူင်းၼႆႉ ပဵၼ်ထၢတ်ႈထၢင်ၶႃႈၼႆႉ ၵေႃႈ ပေႃးပီႈၼွင်ႉၶႂ်ႈႁူႉ ထၢမ်မႃး ၼႆၵေႃႈ ၶႃႈႁဝ်းတေမႃးလၢတ်ႈၼႄပၼ် ၸွမ်းၼင်ႇပီႈၼွင်ႉထၢမ်မႃးၼေႃႈ။ မဵတ်ႉတႃႇထၢမ်မႃး ၶႃႈၵေႃႈၶိုၼ်းမဵတ်ႉတႃႇတွပ်ႇပၼ် ႁႂ်ႈလႆႈၽွၼ်းလီ။ ၶႃႈႁဝ်းမီးတၢင်းႁူႉ လွင်ႈထၢတ်ႈ သူၸဝ်ႈသမ်ႉပဵၼ်ၵူၼ်းၵိူတ်ႇမႃး ၶႂ်ႈႁူႉလွင်ႈထၢတ်ႈ။ ထၢတ်ႈၼႆႉ မၼ်းမီးယူႇသီႇထၢတ်ႈၵူၺ်း၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မၼ်းမီးသီႇထၢတ်ႈ။ ပေႃးၵိူတ်ႇဝၼ်းဢႃးတိတ်ႉၼႃႇ ၵိူတ်ႇဝၼ်းဢႃးတိတ်ႉၼႆႉ ပဵၼ်ထၢတ်ႈၾႆးၶႃႈ ၼႃႇ။ ပေႃးထၢတ်ႈၾႆး ၼႃႇ ပေႃးၵိူတ်ႇဝၼ်းဢႃးတိတ်ႉ ထၢတ်ႈၾႆးၶႃႈ။ ဝၼ်းဢႃးတိတ်ႉၼႆႉၵေႃႈ မီးယူႇ ဢ ဢိ ဢု ၼႆႉၼေႃႈ၊ တူဝ်ဢၼၼ်ႉၼႃႇၼေႃႈ၊ တူဝ်ဢ။ ပေႃးပဵၼ်မၢၵ်ႇမႆႉၵေႃႈ မၢၵ်ႇဢုၼ် ၼႆႉၼေႃႈ၊ မၢၵ်ႇဢုၼ်ၼႆႉ ပဵၼ်ထၢတ်ႈၾႆးဢႃႉၼေႃႈ။ ၵမ်းၼႆႉ ႁဝ်းမႃးတူၺ်းဝၼ်းၸၼ်ၼေႃႈ။ ဝၼ်းၸၼ်ၼႆႉ ၵ ၶ င ဝၼ်းၸၼ်ၼႆႉ ပဵၼ်ထၢတ်ႈလိၼ်ၼႃႇ။ ၵူၼ်းၵိူတ်ႇဝၼ်းၸၼ်ၵေႃႈ ပဵၼ်ထၢတ်ႈလိၼ်ၶႃႈၼေႃႈ၊ ထၢတ်ႈလိၼ်ၶႃႈ ဝၼ်းၸၼ်။ မႃးတူၺ်းဝၼ်းဢင်းၵၢၼ်းၶႃႈ၊ ဝၼ်းဢင်းၵၢၼ်း ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ ပဵၼ်ထၢတ်ႈလူမ်းၶႃႈ၊ ပဵၼ်ထၢတ်ႈလူမ်း။ ၵူၼ်းၵိူတ်ႇဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း။ ၵမ်းၼႆႉ တူၺ်းဝၼ်းပုတ်ႉၶႃႈၼေႃႈ၊ ဝၼ်းပုတ်ႉ ဝၼ်းပုတ်ႉၼႆႉ ပဵၼ်ထၢတ်ႈၼမ်ႉၶႃႈ၊ ဝၼ်းပုတ်ႉပဵၼ်ထၢတ်ႈၼမ်ႉ ၼႃႇ။ ၵမ်းၼႆႉ ဝၼ်းသဝ်ၼေႃႈ၊ ဝၼ်းသဝ်ၼႆႉ ပဵၼ်ထၢတ်ႈၾႆးၶႃႈ၊ ဝၼ်းသဝ်ထၢတ်ႈၾႆး ၼႃႇ။ ၵူၼ်းၵိူတ်ႇဝၼ်းသဝ်ၵေႃႈ ထၢတ်ႈၾႆးၼႃႇ။ ၵူၼ်းၵိူတ်ႇဝၼ်းၽတ်းၼႃႇ၊ ၵူၼ်းၵိူတ်ႇဝၼ်းၽတ်းၵေႃႈ ထၢတ်ႈလိၼ်ၼႃႇ၊ ထၢတ်ႈလိၼ်။ ၵူၼ်းၵိူတ်ႇဝၼ်းပုတ်ႉဝၢႆးဝၼ်းၼႃႇ၊ ဝၼ်းပုတ်ႉဝၢႆးဝၼ်းၼႆႉ ပိူၼ်ႈႁွင်ႉဝႃႈ ဝၼ်းလႃးႁူၼႃႇ၊ ဝၼ်းလႃးႁူ ဝၼ်းလႃးႁူ။ လႃးႁူ ဝၼ်းဝၢင်း ၵိူတ်ႇဝၼ်းပုတ်ႉဝၢႆးဝၼ်းၶႃႈ။ ဝၼ်းပုတ်ႉဝၢႆးဝၼ်း တေႃႇထိုင်ၵၢင်ၶမ်ႈၼႆႉ ပိူၼ်ႈႁွင်ႉဝၼ်းလႃးႁူၼႃႇ။ လႃးႁူၼႆႉ ပဵၼ်ထၢတ်ႈလူမ်းၶႃႈ၊ ထၢတ်ႈလူမ်း။ လႃးႁူၼႆႉ လီၵူဝ်ၵႆႇၶႃႈ။ ပေႃးဝႃႈ ၽြႃးပဵၼ်ၸဝ်ႈႁဝ်း လၢတ်ႈဝႆႉဝႃႈ ပဵၼ်ၽြႃးၽူဝ်းထိသတ်း ပဵၼ်ၽြႃးဢလွင်း ၽြႃးဢလွင်း ၽြႃးဢလွင်းၵေႃႈ ပႃးထူၼ်ႈထီႉ 10 ၼၼ်ႉၼႃႇ ပဵၼ်ၸဝ်ႈလႃးႁူၼႆႉ ၵမ်းလဵဝ်ၼႆၶႃႈဝႃႈၼႃႇ။ ပေႃးၽြႃးပဵၼ်ၸဝ်ႈလၢတ်ႈၼႆ မၼ်းၽိတ်းႁႃႉ၊ လၢတ်ႈယဝ်ႉၵေႃႈ တိုၼ်းပဵၼ်တႄႉၼေႃႈ။ တူဝ်လႆႈၵူဝ်ၵႆႇၶႃႈ လႃးႁူၼႆႉၼႃႇ လီၵျႃႉ။ ၵေႃႈၼႆၶႃႈ ဝၼ်းသုၵ်းၼေႃႈ၊ ဝၼ်းသုၵ်းၼႆႉ ထၢတ်ႈၼမ်ႉၶႃႈ၊ ဝၼ်းသုၵ်းထၢတ်ႈၼမ်ႉၼႃႇ၊ ဝၼ်းသုၵ်းၼႆႉ ပဵၼ်ထၢတ်ႈၼမ်ႉ။ ၵမ်းၼႆႉ ႁဝ်းမႃးတူၺ်းၶိုၼ်း ဝၼ်းဢႃးတိတ်ႉၼႃႇ၊ ဝၼ်းဢႃးတိတ်ႉ ဝၼ်းဢႃးတိတ်ႉၼႆႉ သီလႅင်ၶႃႈ။ မၢၵ်ႇႁူဝ်ၵေႃႈ တွင်ႈပဵၼ်သီလႅင်ၼႃႇ မႅၼ်ႈၼၢမ်ႇၸဝ်ႈၵဝ်ႇ။ ဢဝ်ၽႃႈသီလႅင် ဢဝ်ၽႅၼ်ႇသီလႅင် ဢဝ်ၽႅၼ်ႇသီလႅင်တႅမ်ႈ ပဵၼ်မဵတ်ႉတႃႇ ၼမေႃး ပုတ်ႉထႃႇယ မဵတ်ႉတႃႇ၊ ၼမေႃး ပုတ်ႉထႃႇယ မဵတ်ႉတႃႇ၊ ၼမေႃး ပုတ်ႉထႃႇယ မဵတ်ႉတႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼေႃႈ။ တႅမ်ႈၸိူင်ႉၼႆ တႅမ်ႈမႃးၼႂ်းၽႅၼ်ႇလႅင်။ ဢဝ်ၵူဝ်းၵႆႇ ဢဝ်ဝႆႉၸပ်းတူဝ်ၸပ်းၶိင်း ၵႃႉၶၢႆလီ ၸူၵ်ႈလီလၢပ်ႈလီ ၵႂႃႇတၢင်းၵေႃႈ လွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ လွတ်ႈသၢမ်ၵမ်း။ ပေႃးလွတ်ႈသၢမ်ၵမ်း ဢွၵ်ႇတၢင်း ဢွၵ်ႇတၢင်း ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈၼႃႇ၊ ၵႂႃႇတၢင်းလႂ်ၵေႃႈ လွတ်ႈၽေး။ ပေႃးသူၸဝ်ႈဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈၼႃႇ။ ၵမ်းၼႆႉ ထႅင်ႈမဵဝ်းၼႆႉ လူဝ်ႇလႆႈသတိတႃႇသေႇသမ်ႉ ၼမ်ႉလၢႆး ၶီႈမုၵ်ႈ ၶီႈတိူဝ်ႇၼႃႇ ယႃႇပေထူမ်ႇၼိူဝ်လိၼ်လႃးလႃး။ ပေႃးဝႃႈလိၼ်ၼႆႉ မၼ်းမီးမႄႈလိၼ်ၼၼ်ႉပႂ်ႉဝႆႉ ပိူၼ်ႈႁွင်ႉၸဝ်ႈၼမ်ႉၸဝ်ႈလိၼ်ၼႃႇ၊ ၸဝ်ႈၼမ်ႉၸဝ်ႈလိၼ်ၼႃႇ။ မႄႈပႂ်ႉၽႅၼ်ႇလိၼ်ၼႆႉ ၵျေးၸူးယႂ်ႇၼႃႇၼႃႇ။ ႁဝ်းၶီႈၼိူဝ်လိၼ် ယဵဝ်ႈၼိူဝ်လိၼ် ၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇၶဝ်ႈ ၽုၵ်ႇၼမ်ႉ ၽုၵ်ႇၼိူဝ်လိၼ်။ ၵွပ်ႈပိူဝ်ႈၸိူင်ႉၼၼ် လိၼ်မိူင်းၼႆႉ ႁဝ်းယႃႇပေထူမ်ႇၼမ်ႉလၢႆးသႂ်ႇလႃးလႃး၊ ယႃႇပေထူမ်ႇၼမ်ႉလၢႆးလူင်းၼိူဝ်လိၼ်၊ ယႃႇပေထူမ်ႇၼမ်ႉလၢႆးၶီႈၶၢၵ်ႇၶီႈလၢႆး ၼမ်ႉလၢႆးၶီႈမုၵ်ႈ ယႃႇပေပႅတ်ႈလူင်းၼိူဝ်လိၼ်လႃးလႃး။ ပေႃးသူၸဝ်ႈဢမ်ႇယုမ်ႇ သူၸဝ်ႈၸၢမ်းတူၺ်းလႄႈ၊ သူၸဝ်ႈပိုတ်ႇလၢၼ်ႉၵူႈဝၼ်းၵူႈဝၼ်း။ ပေႃးသူၸဝ်ႈတိုၼ်ႇမႃးၼႆ ၼမ်ႉလၢႆးပုၼ်း ၶီႈမုၵ်ႈ ၶႂ်ႈဢွၵ်ႇ သူၵေႃႈထူမ်ႇၼိူဝ်လိၼ်၊ ၼမ်ႉလၢႆးၵေႃႈထူမ်ႇၼိူဝ်လိၼ်၊ ၶီႈမုၵ်ႈၵေႃႈထူမ်ႇၼိူဝ်လိၼ်။ ဝၼ်းၼၼ်ႉၼႆႉ သူၸဝ်ႈဢမ်ႇၶၢႆလီၵူၺ်းၼႃႇ၊ သူၸဝ်ႈသတိတႄႉလႃႈ ဢမ်ႇၶၢႆလီ။ ပေႃးဢမ်ႇလႆႈထူမ်ႇၼမ်ႉလၢႆး ပေႃးဢမ်ႇလႆႈထူမ်ႇၶီႈမုၵ်ႈ ပေႃးဢမ်ႇလႆႈထူမ်ႇၶီႈတိူဝ်ႇ လူင်းၼိူဝ်လိၼ်ၼႆႉ ၶၢႆလီဢိူဝ်ႈ၊ ၶၢႆလီၵူႈဝၼ်းဢႃႈၼႃႇ။ ပေႃးသူၸဝ်ႈၶႂ်ႈထူမ်ႇၼမ်ႉလၢႆး ၶႂ်ႈသင်ႇၶီႈမုၵ်ႈ ၶီႈတိူဝ်ႇၼမ်ႉလၢႆးၼႆႉ ပေႃးၶီႈၶၢၵ်ႇၼမ်ႉလၢႆးသူၸဝ်ႈ ပေႃးဢွၵ်ႇမႃးၵေႃႈ ဢဝ်ၵႃႇတၢတ်ႇတီႉၶျူႉၼႆႉ ဢဝ်ၸေႈဢူၼ်ႈဢူၼ်ႈၼႆႉၼႃႇ ပိၵ်ႉသူပ်းသူၸဝ်ႈ လႄႈၵေႃႈထူမ်ႇသႂ်ႇၼႂ်းၸေႈၼၼ်ႉ လႄႈၵေႃႈၵႂႃႇပႅတ်ႈတီႈယုၵ်ႉယၵ်ႉ ႁဵတ်းၼၼ်ႁႂ်ႈ ၶီႈမုၵ်ႈၵေႃႈႁဵတ်းၼၼ်ၼႃႇ ပေႃးဢွၵ်ႇမႃး သင်ႇသႂ်ႇၼႂ်းၸေႈႁေၵေႃႈ ႁေႃႇႁႂ်ႈၵႂႃႇပႅတ်ႈတီႈယုၵ်ႉယၵ်ႉဢႃႈ။ ပေႃးႁဵတ်းၸိူင်ႉၼၼ်ၼႆ သူၸဝ်ႈၵႃႉၶၢႆလီဢိူဝ်ႈ။ သူၸဝ်ႈၵႆႉထၢမ်လုင်းသြႃႇဝႃႈ ႁဝ်းၶႃႈပိုတ်ႇလၢၼ်ႉၶၢႆၶူဝ်း လုင်းသြႃႇ ႁႂ်ႈၶၢႆလီၵူႈဝၼ်းၵူႈဝၼ်းၼႆ ႁဵတ်းႁိုဝ်ၼႆ။ ဢၼ်ၼႆႉၵေႃႈ သူၸဝ်ႈလူဝ်ႇၵမ်ဢိူဝ်ႈ။ သူၸဝ်ႈၸၢမ်းတူၺ်းလႃႈ၊ ဝၼ်းလႂ်သူၸဝ်ႈထူမ်ႇၼမ်ႉလၢႆးလူင်းၼိူဝ်လိၼ် ဝၼ်းၼၼ်ႉၼႆႉ ဢမ်ႇၶၢႆလီၵူၺ်း။ သတိတူၺ်းလႃႈ။ ပေႃးဢမ်ႇထူမ်ႇၼမ်ႉလၢႆးလူင်းၼိူဝ်လိၼ် တႃႇၶၢႆလီဢိူဝ်ႈ။ ပေႃးၶႂ်ႈထူမ်ႇၼမ်ႉလၢႆး ပေႃးၶႂ်ႈသင်ႇၶီႈမုၵ်ႈ ၶီႈတိူဝ်ႇ ၶီႈၶၢၵ်ႇၼမ်ႉလၢႆး ပေႃးၼႆ ဢဝ်သႂ်ႇၼႂ်းၵႃႇတၢတ်ႇတီႉၶျူႉၼႃႇ ၸေႈဢူၼ်ႈဢူၼ်ႈၼၼ်ႉ ႁေႃႇႁႂ်ႈၵႂႃႇပႅတ်ႈတီႈယုၵ်ႉယၵ်ႉ ႁဵတ်းၼၼ်ၼႃႇ။ ပေႃးၼၼ်လႄႈ မၼ်းၶၢႆလီဢိူဝ်ႈ။ ပေႃးတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉၼႆႉၼႃႇ လၢင်ႉၼႃႈၵေႃႈ တႆႈတဵၼ်းႁွမ်ၸဵတ်းတူၼ်။ ပေႃးတႆႈတဵၼ်းႁွမ်ၸဵတ်းတူၼ်ၼေႃႈ လွတ်ႈၼမေႃးတသ်သ သၢမ်ၵမ်း ဢဝ်ၵႂႃႇပၵ်းၼိူဝ်လိၼ်မိူင်းၼၼ်ႉၼႃႇ။ မႄႈပႂ်ႉလိၼ်ၼႆႉ မႃးပၼ်ၸူၵ်ႈပၼ်လၢပ်ႈ ၶၢႆလီၵူႈဝၼ်းၼၼ်ႉၼႆႉၼႃႇ။ ပီႈၼွင်ႉႁဝ်းၸိူဝ်းၽုၺ်ႇလၢၼ်ႉၼၼ်ႉ ၸၢမ်းတူၺ်းၶႃႈလႄႈ။ ပေႃးတိုၼ်ႇမႃးၵေႃႈလၢင်ႉၼႃႈ၊ ပေႃးလၢင်ႉၼႃႈၵေႃႈ ဢဝ်တဵၼ်းႁွမ်ၸဵတ်းတူၼ် ၸပ်းၾႆးႁႂ်ႈလီလီငၢမ်းငၢမ်း။ ပေႃးၸပ်းၾႆးယဝ်ႉၵေႃႈ သူၸဝ်ႈဝႃႈ ၼမေႃးတသ်သ သၢမ်ၵမ်း ဢဝ်ၵႂႃႇပၵ်းတီႈလိၼ်ၼႃႇ၊ ပၵ်းတီႈလိၼ်မိူင်းၼၼ်ႉ တီႈၸႅင်ႈၸႅင်ႈၼၼ်ႉ တၢင်းၼိူဝ် ယႃႇပေမီးဢၼ်မုင်းၼႃႇ၊ ယႃႇပေမီးဢၼ်မုင်းႁင် ႁႂ်ႈပၢင်ႇၶိုၼ်ႈမိူဝ်းထိုင်ၾႃႉထိုင်မွၵ်ႇၼၼ်ႉ။ သူၸဝ်ႈတဵၼ်းႁွမ်ၵႂႃႇပၵ်းတီႈၸႅင်ႈၸႅင်ႈၼၼ်ႉ တီႈပၢင်ႇပၢင်ႇၼၼ်ႉ ပၵ်းဝႆႉၼိူဝ်လိၼ်မိူင်းၼၼ်ႉၼႃႇ။ ၶၢႆလီၵႄႈ ၶၢႆလီၵူႈဝၼ်းၵူႈဝၼ်းဢိူဝ်ႈၼႆ။ ဢၼ်ၼႆႉ လုင်းသြႃႇမႃးတွၼ်ႈသူၸဝ်ႈ ပေႃႈမႄႈပီႈၼွင်ႉ ၸိူဝ်းၽုၺ်ႇလၢၼ်ႉၵႃႉၶၢႆ ၵူႈၵေႃႉၵူႈၵူၼ်း ၸၢမ်းတူၺ်းၶႃႈ။ ပေႃးတိုၼ်ႇမႃးၸဝ်ႉၸဝ်ႉၼႆႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်းသိူဝ်း ဝႆႉၸႂ်မူၼ်ႈမူၼ်ႈ လၢင်ႉၼႃႈ။ ပေႃးလၢင်ႉၼႃႈၵေႃႈ ၸဵတ်ႉၼႃႈႁႅင်ႈယဝ်ႉၵေႃႈ ဢဝ်တဵၼ်းႁွမ်မႃးၸဵတ်းတူၼ် ၸပ်းၾႆးႁေ ယဝ်ႉၵေႃႈ လွတ်ႈၼမေႃးတသ်သ သၢမ်ၵမ်း ဢဝ်ၵႂႃႇပၵ်းတီႈလိၼ်ၼၼ်ႉ ႁဵတ်းၼၼ်ၼႃႇ ၶၢႆလီၵူႈဝၼ်းၼႃႇ။ ပေႃးႁဵတ်းၼႆ ပေႃးႁဵတ်းၵူႈဝၼ်းၵေႃႈ ၶၢႆလီၵူႈဝၼ်းၼႃႇ ၼႃႇ။ ႁဵတ်းၵူႈဝၼ်း ၶၢႆလီၵူႈဝၼ်းၼႃႇၼႆႉ ႁဵတ်းၸၢမ်းတူၺ်းလႄႈ ပေႃးသူၸဝ်ႈၶႂ်ႈႁၼ်ဢၵျူဝ်း ၼေႃႈ ၵႃႉၶၢႆလီဢႃႈ။ ဝၼ်းဢႃးတိတ်ႉသီလႅင်ၼေႃႈ လၢတ်ႈဢႃႈ ၼႃႇ ဝၼ်းဢႃးတိတ်ႉၼႆႉ သီလႅင်ၶႃႈ။ ဝၼ်းဢႃးတိတ်ႉ သီလႅင်ၶႃႈ လၢတ်ႈဢဝ်ၶႃႈၼေႃႈ။ ၵမ်းၼႆႉမႃးဝၼ်းၸၼ် ဝၼ်းၸၼ်ၼႆႉ သီၶၢဝ်ၶႃႈ။ ဝၼ်းၸၼ်ၼႆႉ သီၶၢဝ် ၸႂ်ဢူၼ်ႈဢွၼ်ႇၶႃႈ။ ၸႂ်ဢူၼ်ႈဢွၼ်ႇ ၸႂ်မိူၼ်ၸိူင်ႉမႄႈၼၼ်ႉၼႃႇ မိူၼ်ၸိူင်ႉမႄႈ မိူၼ်ၸိူင်ႉမႄႈယိင်းၼၼ်ႉၼႃႇၼေႃႈ။ ဝၼ်းၸၼ်ၼႆႉ ၸႂ်ဢူၼ်ႈၸႂ်ဢွၼ်ႇၼေႃႈ ပဵၼ်သီၶၢဝ်။ ပေႃးသႂ်ႇၽႅၼ်ႇၽႃႈ ဢၼ်ဝႃႈတႅမ်ႈ ၼမေႃး ပုတ်ႉထႃႇယ မဵတ်ႉတႃႇ၊ ၼမေႃး ပုတ်ႉထႃႇယ ၵရုၼႃႇ၊ ၼမေႃး ပုတ်ႉထႃႇယ မုတိတႃႇ၊ ၼမေႃး ပုတ်ႉထႃႇယ ဢုပဵၵ်ႉၶႃႇ၊ ၼမေႃး ပုတ်ႉထႃႇယ။ ပေႃးတႅမ်ႈၸိူင်ႉၼၼ် ႁႂ်ႈတႅမ်ႈၼႂ်းၽႅၼ်ႇၶၢဝ် ဢဝ်ၵူဝ်းၵႆႇၸပ်းတူဝ်ဝႆႉ။ ပေႃးတေဢွၵ်ႇတၢင်းၵေႃႈ လၢတ်ႈ ၼမေႃးတသ်ႉသ သၢမ်ၵမ်း၊ ဝႃႈ ၼမေႃးတသ်ႉသ သၢမ်ၵမ်း ႁႂ်ႈၸင်ႇၵွႆႈၵႂႃႇၼႃႇ။ ၸိူင်ႉၼၼ်ၼႃႇ ဝၼ်းၸၼ်ၼႆႉ သီၶၢဝ်ၼႃႇ။ ပေႃးဝႃႈမိူဝ်ႈၼႆႉ ပီႈၼွင်ႉ ၸိူဝ်းၽူႈလၢၼ်ၼၼ်ႉ ထူဝ်းမႃးထၢမ်ဝႃႈ ဝၼ်းတိတ်ႉသီႁင် ဝၼ်းၸၼ်သီႁင် ဝၼ်းဢင်းၵၢၼ်းသီႁင် ႁဝ်းၶႂ်ႈႁူႉလုင်းသြႃႇ။ ၵမ်းၼႆႉ ဝၼ်းဢင်းၵၢၼ်းၼႃႇ ဝၼ်းဢင်းၵၢၼ်းၼႆႉ သီၸမ်ႇပူးၼေႃႈ သီၸမ်ႇပူး သီၶွင်ႇဢႃႉ ပိူၼ်ႈႁွင်ႉသီၶွင်ႇ ၵူၼ်းတႆးဝႃႈသီၶွင်ႇၼႃႇ။ ၶဵၼ်းႁူဝ်တႆး ဢၼ်ၵူၼ်းၸၢႆးသႂ်ႇၼၼ်ႉၼႃႇ ၼိူဝ်ၵွၵ်းႁူဝ်ၼၼ်ႉၼႃႇ သီၶွင်ႇ သီမွၵ်ႇၵွၼ်ႇ ၸိူဝ်းၼႆႉ သီၶွင်ႇၼႃႇ။ ၸိူဝ်းၼႆႉ ပဵၼ်ဢင်းၵၢၼ်းၼၼ်ႉၼႃႇ ဝၼ်းဢင်းၵၢၼ်းသီၶွင်ႇၼႃႇ။ ဝၼ်းပုတ်ႉၼႃႇ ဝၼ်းပုတ်ႉလႆႈသီၶဵဝ်ၶႃႈ ၼႃႇ ဝၼ်းပုတ်ႉသီၶဵဝ်ၼႃႇ။ ဝၼ်းသဝ်ၼႃႇ ဝၼ်းသဝ်ၼႆႉ သီလမ်ၶႃႈၼႃႇ ဝၼ်းသဝ်သီလမ်။ ဝၼ်းၽတ်းၼႃႇ ဝၼ်းၽတ်းၼႆႉ သီပိူၵ်ႇမၢၵ်ႇၸွၵ်းၶႃႈၼႃႇ ဝၼ်းၽတ်းၼႆႉ သီပိူၵ်ႇမၢၵ်ႇၸွၵ်း သီသင်ႇၵၢၼ်းၼၼ်ႉၼႃႇၼေႃႈ သီပိူၵ်ႇမၢၵ်ႇၸွၵ်းၼႃႇ မၢၵ်ႇၸွၵ်းသုၵ်းသုၵ်းၼၼ်ႉၼႃႇၼေႃႈ ၼၼ်ႉၼႃႇ ဝၼ်းၽတ်း။ ဝၼ်းလႃးႁူၼႃႇ ဝၼ်းလႃးႁူၼႆႉ ပဵၼ်သီၵႃႇၽီႇၶႃႈၼေႃႈ သီၵႃႇၽီႇ လမ်တႄႉတႄႉၵေႃႈဢမ်ႇလမ်ၼႃႇ လမ်တႄႉတႄႉၵေႃႈဢမ်ႇလမ် ဢွၵ်ႇၶႂ်ႈသီ မိူၼ်ၸိူင်ႉသီၵႃႇၽီႇၼၼ်ႉၼႃႇၼေႃႈ တူၺ်းၵႃႇၽီႇၼၼ်ႉၼႃႇၼေႃႈ။ ဝၼ်းသုၵ်းၼႆႉၵေႃႈ သီၽႃႉ ဝၼ်းသုၵ်းၼႆႉ သီၽႃႉ တွင်ႉၽႃႉၼၼ်ႉၼႃႇ တူၺ်းၶိုၼ်ႈၵႂႃႇၼႂ်းၵွၵ်းႁူဝ်ၶဝ်ၼၼ်ႉၼႃႇ တူၺ်းၶိုၼ်ႈ ႁႅၼ်ၶိုၼ်ႈၽႃႉၵႂႃႇ ႁၼ်တွင်ႉၽႃႉ ပိူၼ်ႈဝႃႈသီၽႃႉၼႃႇ ဝၼ်းသုၵ်းၼႃႇ ဝၼ်းသုၵ်းသီၽႃႉ။ ၵမ်းၼႆႉမႃးလၢတ်ႈၶိုၼ်း ပေႃႈမႄႈပီႈၼွင်ႉၶဝ်ထၢမ်ဝႃႈ မၢႆၸၢၵ်ႈလၢတ်ႈ မၢႆၽူင်း တႃႇၵူၼ်းဝၼ်းတိတ်ႉၸႂ်ႉႁင် တႃႇၵူၼ်းဝၼ်းၸၼ်ၸႂ်ႉႁင် ဝၼ်းဢင်းၵၢၼ်းၸႂ်ႉႁင် ၼႆၼေႃႈ ၼႃႇ သႅင်ၵေႃႈၸိူင်ႉၼၼ်ၼႃႇ မၼ်းၵေႃႈထၢမ်ဝႃႈ ဝၼ်းတိတ်ႉသႂ်ႇသႅင်သီႁင် ဝၼ်းၸၼ်သႂ်ႇသႅင်သီႁင် ၼႆၼေႃႈ ဝၼ်းဢင်းၵၢၼ်းသႂ်ႇသႅင်သီႁင် ၸိူင်ႉၼႆထၢမ်မႃး။ ၵွပ်ႈပိူဝ်ႈမီးပီႈၼွင်ႉထၢမ်မႃးၵေႃႈ လုၵ်ႈသြႃႇၵေႃႈ ဢွၵ်ႇမႃးလၢတ်ႈၼႄပၼ်သူၸဝ်ႈ။ မိူဝ်ႈၵွၼ်ႇၼႆႉ ပိူၼ်ႈမၢႆၸၢၵ်ႈလၢတ်ႈၼႆႉ မၼ်းမီး ပိူၼ်ႈၵေႃႈဢဝ်ထၢတ်ႈမၢၵ်ႇႁိၼ်ၼႆႉ မႃးၸွႆႈၵူၼ်းႁဝ်း။ ဝၼ်းဢႃးတိတ်ႉၵေႃႈသီလႅင်၊ ဝၼ်းၸၼ်ၵေႃႈသီၶၢဝ်၊ ဝၼ်းဢင်းၵၢၼ်းၵေႃႈသီမၢၵ်ႇၸၢင်ႈ၊ ဝၼ်းပုတ်ႉၵေႃႈသီၶဵဝ် ၼႃႇ၊ ဝၼ်းသဝ်ၵေႃႈသီမတ်ႉမီႈ လမ်မတ်ႉမီႈ၊ ဝၼ်းၽတ်းၵေႃႈသီၼမ်ႉၽိုင်ႈ ၼႃႇ၊ ဝၼ်းလႃးႁူၵေႃႈသီမိူၼ်ၸိူင်ႉၵႃႇၽီႇၼၼ်ႉၼႃႇၼေႃႈ။ ဝၼ်းသုၵ်းၵေႃႈသီၽႃႉ မၼ်းႁွင်ႉသႅင်ၼီႇလႃႇၼႆႉၼႃႇ၊ ၼီႇလႃႇ ၵႂၢမ်းတႆးဝႃႈသႅင်ၼီႇလႃႇၼႆႉ။ ၶဵဝ်ၵေႃႈၶဵဝ်တႄႉၼႃႇ မၼ်းတွင်ႉၽႃႉၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢပ်ႈပၢၼ်မိူဝ်ႈလဵဝ်တႄႉ သူၸဝ်ႈၸႂ်ႉမၢႆၽူင်းလီလီ လီလိူဝ်ပိူၼ်ႈဢႃႈ။ ပေႃးသူၸဝ်ႈၶႂ်ႈသွင်ႇ ၶူဝ်းသွင်ႇဢၼ်ႁႅင်းလိူဝ်ပိူၼ်ႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼႃႇ ၵူႈၵေႃႉၵူႈၵူၼ်း သူၸဝ်ႈသွင်ႇ ၸိူင်ႉလုင်းသြႃႇလၢတ်ႈၼႆႉ ႁႅင်းလိူဝ်ပိူၼ်ႈဢႃႈ၊ ႁႅင်းလိူဝ်သႅင် ၼႃႇ။ သႅင်ဢၼ်သူၸဝ်ႈသႂ်ႇၼၼ်ႉ မၼ်းသုၵ်ႉသၵ်ႉမိုဝ်း၊ ပေႃးလူဝ်ႇလၢင်ႉမိုဝ်းၵေႃႈ လၢင်ႉဢမ်ႇလႆႈ ၼႃႇ။ ပေႃးသႂ်ႇတီႈမိုဝ်းၵေႃႈ ဢမ်ႇပေႃးၸၢင်ႈႁဵတ်းၵၢၼ်သင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢတ်ႈမၼ်းသမ်ႉမီးၵႄႇၼႃႇ၊ ထၢတ်ႈဢၼ်မႃးၸွႆႈၵူၼ်းၼႆႉ မီးၵႄႇၼႃႇ။ ၼင်ႇႁိုဝ်တေမီးထၢတ်ႈၼမ်ၼမ် ၼႃႇ၊ ႁႂ်ႈမီးထၢတ်ႈၼမ်ၼမ်။ ပေႃႈမႄႈပီႈၼွင်ႉၶဝ် ႁႂ်ႈမီးထၢတ်ႈၼမ်ၼမ်ၼၼ်ႉ ၵူဝ်းၵႆႇ မိူၼ်ၸိူင်ႉလုင်းသြႃႇလၢတ်ႈၼႆႉၼႃႇ၊ ၵူဝ်းၵႂၢႆႇၸိူင်ႉၼႆၼႆႉ ထၢတ်ႈၼမ်ၸႃႉ။ ပေႃးသူၸဝ်ႈႁႃငိုၼ်းၼႆႉ ၸဝ်ႈသၢမ်ၸဝ်ႈၼႆႉ ႁႂ်ႈမီးတင်းသၢမ်ၸဝ်ႈ။ ၸဝ်ႈသီႇဝလီၼႃႇ၊ ၸဝ်ႈသီႇဝလီၼႆႉ လၢပ်ႈလီၼႃႇ။ ၸဝ်ႈသီႇဝလီၸဝ်ႈၼိုင်ႈ ႁႂ်ႈမီးဝႆႉၼႃႇ၊ လၢပ်ႈလီႁႂ်ႈပိူၼ်ႈၼႃႇ။ ၼႃႇ ၼိုင်ႈ ၸဝ်ႈသီႇဝလီၼႃႇ၊ ဢူင်ค์ထီႉၼိုင်ႈၼႆႉ ၸဝ်ႈထီႉၼိုင်ႈၼႆႉ သီႇဝလီ၊ ၸဝ်ႈသီႇဝလီၸဝ်ႈၼိုင်ႈ၊ ၸဝ်ႈဢုပၵုတ်ႈၼႃႇ၊ ဢုပၵုတ်ႈၼႆႉ ပေႉၽေးၼႃႇ၊ ပိူၼ်ႈႁဵတ်းပယေႃးၵသႂ်ႇၵေႃႈ ဢမ်ႇတိူဝ်ႉ၊ ပိူၼ်ႈပွႆႇဢတၢတ်ႈၵေႃႈ ဢမ်ႇတိူဝ်ႉ၊ ပိူၼ်ႈယႃႉၵေႃႈ ဢမ်ႇလႅဝ်၊ ပိူၼ်ႈမႃးၵျၢမ်ႇၵေႃႈ ဢမ်ႇထိုင်တူဝ်လႆႈၼႃႇ။ ပေႉၽေးၵူႈမဵဝ်းဢႃႉ ၸဝ်ႈဢုပၵုတ်ႈၼႆႉ၊ ပေႉပိူၼ်ႈၵူႈမဵဝ်း ပေႉၽေးၵူႈမဵဝ်းၼႃႇ။ ပေႃးႁဵတ်းပွႆးသင်လွင်းၼႆႉ ပေႃးဢမ်ႇပၢင်းၸဝ်ႈဢုပၵုတ်ႈမႃးၼႆ ၽူၼ်ယႃႉ လူမ်းယႃႉၼႃႇ။ ပိူၼ်ႈလႆႈပၢင်းၸဝ်ႈဢုပၵုတ်ႈမႃးၼင်ႈဝႆႉႁေ ၸင်ႇၵွႆႈႁဵတ်းပွႆးသင်လွင်း ၵူႈပီၵူႈပီၼႃႇ ထုင်ႉၸၢမ်ႇတႆးႁဝ်းၼၼ်ႉ။ ၸဝ်ႈဢုပၵုတ်ႈၼႆႉ လီၵျႃႉ လူဝ်ႇမီးၵူႈၵေႃႉၼႃႇ။ ၵူၼ်းၵႃႉ ၵူၼ်းၶၢႆ ၵူၼ်းႁႃငိုၼ်း ႁႂ်ႈမီးသၢမ်ၸဝ်ႈ၊ ၸဝ်ႈဢုပၵုတ်ႈၸဝ်ႈၼိုင်ႈ၊ ၸဝ်ႈသီႇဝလီၸဝ်ႈၼိုင်ႈ၊ ၸဝ်ႈသင်ႇၵၸၢႆးၼႃႇ ၸဝ်ႈသင်ႇၵၸေးၼၼ်ႉၼႃႇ ၸဝ်ႈၼိုင်ႈ။ သၢမ်ၸဝ်ႈၼႆႉ ႁႂ်ႈမီးၵူႈၵေႃႉၶႃႈၼႃႇ။ သၢမ်ၸဝ်ႈၼႆႉ လူဝ်ႇလႆႈမီးၵူႈၵေႃႉ။ ပိူၼ်ႈဝႃႈ သၢမ်သၢင်ႇၼႃႇ၊ သၢင်ႇဢုပၵုတ်ႈ သၢင်ႇသီႇဝလီ သၢင်ႇၵၸေးၼႃႇ။ ၼႃႇ သၢင်ႇၵၸေး သထေးတေႃႇၸူဝ်ႈ၊ သၢင်ႇသီႇဝလီ လၢပ်ႈလီ၊ သၢင်ႇဢုပၵုတ်ႈ ပေႉၽေး ၼၼ်ႉၼႃႇ။ သၢမ်သၢင်ႇၼႆႉ ၵျၢၼ်ႉၼႃႇ ပေႃးမီးၼႆႉၼႃႇ။ ဢၼ်ၼႆႉ လွင်ႈၵူဝ်းၵႂၢႆႇ။ ၵမ်းၼႆႉ ဢသွင်ႇႁမ်ႉ သွင်ႇႁၢင်ႈ ပေႃးၶႂ်ႈမီးငိုၼ်းၼႆႉ ၼၵႃးၼႃႇ၊ ၼၵႃးၼႆႉ သူၸဝ်ႈသိုဝ်ႉမႃးၵူဝ်းၵႂၢႆႇဝႆႉ ၼၵႃး။ သွင်ႇလႆႈၵူႈၵေႃႉ ၼၵႃးၼႆႉ မၢၵ်ႈမီးၶႃႈ။ ၼၵႃးၼႃႇ ၼၵႃး ဢဝ်ၼၵႃးမႃးၵူဝ်းၵႂၢႆႇဝႆႉ။ လႄႈၵေႃႈ ၼၵႃးၼႆႉ မၼ်းလူဝ်ႇၵေႃႉ၊ မၼ်းတွင်ႈမီးၵေႃႉ။ ၼၵႃး လႄႈ ၸဝ်ႈလႃးႁူၼႃႇ၊ ၸဝ်ႈလႃးႁူ ႁၢင်ႈၸဝ်ႈလႃးႁူၼၼ်ႉ ပိူၼ်ႈႁဵတ်းၶၢႆ ၸွမ်းလၢၼ်ႉၸွမ်းသင်ၵေႃႈ ထၢမ်တူၺ်း ႁဝ်းၶႂ်ႈလႆႈ ႁၢင်ႈၸဝ်ႈလႃးႁူၼႃႇ။ ပေႃးၵႂၢမ်းမိူင်းၼႆႉၵေႃႈဝႃႈ ၽြႃးလႃးႁူၼႆၼေႃႈ။ ႁဝ်းၶႂ်ႈပူႇၸႃႇ ၽြႃးလႃးႁူ ဢဝ်ၽြႃးလႃးႁူဢူင်ค์ၼိုင်ႈၼႃႇ။ ၼၵႃးၼႆႉ ၶႄႇၶဝ်ႁွင်ႉမင်းၵွၼ်းၼႆၼႃႇ။ တၢင်းမိူင်းထႆးၼႆႉ ႁွင်ႉၽယႃးၼၢတ်ႈၼႃႇ။ ၽယႃးၼၢတ်ႈၼႆႉ ပွင်ႇဝႃႈ ၸဝ်ႈၽႃႉၼၵႃးၼႆႉ ၸဝ်ႈၽႃႉၼၵႃး။ ဢၼ်ၼႆႉ ၵူဝ်းၵႂၢႆႇဝႆႉၼႆႉ လီဝႃႈလီဢႃႉ၊ ၵႃႉၶၢႆၵေႃႈလီ လႆႈငိုၼ်းၵေႃႈလီၼႃႇ။ ၵူဝ်းၵႂၢႆႇဝႆႉ ၵူႈၵေႃႉ ၵူႈၵေႃႉၼႃႇ။ ၼၵႃးႁေ ၸဝ်ႈလႃးႁူႁေၼႃႇ ဝႆႉၸွမ်းၵၼ်။ ဢဝ်ဝႆႉတီႈတူဝ်ႈဢၼ်ႁဵတ်းၵၢၼ်ႁဵတ်းငၢၼ်း၊ ဢဝ်ဝႆႉတီႈၸဝ်ႈပွႆးႁဵတ်းၵၢၼ်ႁဵတ်းငၢၼ်းၼၼ်ႉၵေႃႈလႆႈ၊ ဢဝ်တမ်းဝႆႉၸွမ်းတူႈၵေႃႈလႆႈ၊ တမ်းဝႆႉတီႈၼႂ်းႁွင်ႈႁဵတ်းၵၢၼ်ၵေႃႈလႆႈ၊ တမ်းဝႆႉၸွမ်းတီႈႁဝ်းပေႃႉၶွမ်းၽိမ်းၶွမ်းၵေႃႈလႆႈ၊ တမ်းဝႆႉတီႈႁဝ်းႁဵတ်းၵၢၼ်ႁဵတ်းငၢၼ်း တီႈႁဝ်းၵႃႉၶၢႆၸိူဝ်းၼၼ်ႉၵေႃႈလႆႈၼႃႇ။ ၵမ်းၼႆႉ ႁမ်ႉထႅင်ႈ တႆးႁဝ်းလူဝ်ႇၼပ်ႉထိုဝ်သမ်ႉၼႃႇ၊ လူဝ်ႇလႆႈၵူဝ်းၵႂၢႆႇထႅင်ႈ ၸဝ်ႈဝၢၼ်ႈၸဝ်ႈမိူင်း။ ၸဝ်ႈဝၢၼ်ႈၸဝ်ႈမိူင်းၼႆႉ လီဝႃႈလီဢႃႉ။ သူၸဝ်ႈၸဵၼ်းၸႃးတူၺ်းလေႃႈ၊ ၵျွင်းၼႆႉ မီးၵူႈတီႈဢႃႉ ၵျွင်းၼႆႉ။ ၵျွင်းၼႆႉ မီးပဵၼ်သႅၼ်ၼႃႇ၊ မီးပဵၼ်လၢႆႁဵင် မီးပဵၼ်လၢႆမိုၼ်ႇ မီးပဵၼ်လၢႆသႅၼ်ဢႃႉ ၵျွင်းၼႆႉ။ ပေႃးဝႃႈၵျွင်းၼႆႉ မီးဝႆႉႁဵတ်းၸိူင်ႉႁိုဝ်ၼႆ ၸဝ်ႈသၢင်ႇၵေႃႈလၢတ်ႈလႆႈ ရႁၢၼ်းၵေႃႈလၢတ်ႈလႆႈၼႃႇ။ ပိူၼ်ႈဝႃႈၵျွင်းၼႆႉ မီးဝႆႉၸိူင်ႉႁိုဝ် ၵျွင်းၼႆႉၼႃႇ၊ ပိူၼ်ႈမေႃလၢတ်ႈၵူႈၵေႃႉ။ ၵျွင်းၼႆႉဝႃႈ ၵျွင်းၼႆႉဝႆႉႁဵတ်းတၢင်းလီဢိူဝ်ႈ၊ ထၢပ်ႈတႃႇၼ ဝႆႉတီႈထၢပ်ႈသၢင်ႈပႃႇရမီႇဢိူဝ်ႈ၊ ဝႆႉတႃႇၸဝ်ႈသၢင်ႇၶဝ်လႆႈႁဵၼ်းလိၵ်ႈထမ်းဢိူဝ်ႈ၊ မီးတၢင်းႁူႉဢိူဝ်ႈ၊ မေႃလိၵ်ႈမေႃထမ်းဢိူဝ်ႈ။ ၸဝ်ႈသၢင်ႇၸဝ်ႈၸၢင်းၶဝ် ပဵၼ်တူဝ်တႅၼ်း ပဵၼ်တူဝ်တႅၼ်းၽြႃးပဵၼ်ၸဝ်ႈ သိုပ်ႇၽႄႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇသၢႆလိူၼ်သၢႆဝၼ်းၼၼ်ႉ လႅင်းၵိုၵ်းၵမ်ႇၽႃႇၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၸဝ်ႈသင်ႇၶႃႇရႁၢၼ်းၶဝ်ၸဝ်ႈ ပဵၼ်သိုပ်ႇၸွမ်းႁွႆးၽြႃးပဵၼ်ၸဝ်ႈၼႃႇ။ ၵမ်းၼႆႉ ၸဝ်ႈမိူင်းၼႆႉ ပေႃးၶႂ်ႈႁူႉလွင်ႈၸဝ်ႈမိူင်းၼႆႉ ႁဝ်းတေလႆႈထၢမ်တီႈလႂ်လႃႇၼႆ သူၸဝ်ႈထၢမ်တႄႉလႃႈ။ မီးဢိူဝ်ႈ ၸဝ်ႈမိူင်းလူင်ၼႆႉၼႃႇ၊ ၸဝ်ႈမိူင်းလူင် ၵူၼ်းဢၼ်မီးသိၼ်မီးထမ်း ၼိူဝ်ႉၵေႃႈဢမ်ႇၵိၼ် ပႃၵေႃႈဢမ်ႇၵိၼ် ၵူၼ်းၸိူဝ်းၼၼ်ႉၼႃႇ ၸဝ်ႈမိူင်းလူင်။ ၸဝ်ႈမိူင်းလူင်လၢတ်ႈဢိူဝ်ႈၼႆႉ ပိူၼ်ႈၵႂႃႇလူႇၵႂႃႇဝႆႈၼႃႇ။ ၸဝ်ႈမိူင်းလူင်လၢတ်ႈဢိူဝ်ႈၼႆႉ ၵႂႃႇလူႇၵႂႃႇဝႆႈ။ ပေႃးလႆႈၵႂႃႇလူႇၵႂႃႇဝႆႈယဝ်ႉၼႆ ၵႂႃႇတွင်ႈၵႂႃႇထၢမ် မဵဝ်းလႂ်ၵေႃႈ မဵဝ်းလႂ်ၵေႃႈ တွပ်ႇလႆႈၼႃႇ။ ၸဝ်ႈမိူင်းၼႆႉ လူဝ်ႇၵႆႉလူႇၵႆႉဝႆႈ လူဝ်ႇၵႆႉၵၢဝ်ႇၶဝ်ၸဝ်ႈ လူဝ်ႇၵႆႉလူႇၵႆႉဝႆႈၶဝ်ၸဝ်ႈၼႃႇ။ တီႈမိူင်းႁဝ်းၼႆႉၼႃႇ တီႈမိူင်းလုင်းသႅဝ်ၶဝ်ၼႆႉ ၸဝ်ႈမိူင်းလီၼႃႇ ၸဝ်ႈမိူင်းလီဝႃႈလီဢႃႈ ႁဝ်းတေလၢတ်ႈၼႄ မိူဝ်ႈၵူႈပွၵ်ႈၼႆႉ မီးၵူၼ်းမႃးလၵ်ႉဝူဝ်းဢႃႈ ပိူၼ်ႈမႃးလၵ်ႉဝူဝ်းၼႂ်းၶွၵ်ႈ ပိူၼ်ႈၸုင်ၵႂႃႇၼႃႇ။ ၸဝ်ႈၶွင်ဝူဝ်းၼႆႉ ဢမ်ႇႁတ်းၵႂႃႇၸွမ်းၶႆႈ ပေႃးဝႃႈၵူၼ်းႁၢႆႉၼႆႉ မီးၵွင်ႈႁေ မီးလႅဝ်းႁေ ၸုင်ဢဝ်ဝူဝ်းၵႂႃႇ မၼ်းၵေႃႈဢမ်ႇတၵ်ႉသဵင် ပၼ်ၸုင်ၵႂႃႇၼၼ်ႉၼႃႇ။ ပေႃးမိူင်းလႅင်းမႃးၼႆ မၼ်းၵေႃႈဢဝ်တင်းၼိင်ႈယမ်းႁေ ဢဝ်တင်းဢူတ်ႇမွၵ်ႇ မေႃယႃၶဝ်ႈတႅၵ်ႇႁေ တဵၼ်းႁေ တဵၼ်းၽႅင်းတႅင်ႇ တဵၼ်းႁွမ်ႁေ ၵႂႃႇဝႆႈၸဝ်ႈမိူင်း။ ၸဝ်ႈမိူင်းႁဝ်းၶႃႈ မိူဝ်ႈၶမ်ႈဝႃးၼႆႉ မီးပိူၼ်ႈမႃးလၵ်ႉဝူဝ်းၵဝ်ၶႃႈၵႂႃႇ ပႃးၵွင်ႈပႃးလႅဝ်းႁေ မႃးၸုင်ၵႂႃႇ ဢဝ်ၼႂ်းၶွၵ်ႈၶႃႈၵႂႃႇ ၶႃႈဢမ်ႇႁတ်းၵႂႃႇၶႆႈ ၶႃႈဢမ်ႇႁတ်းၵႂႃႇၸွမ်း ၶႃႈၵူဝ် ၶဝ်မီးၵွင်ႈမီးလႅဝ်းၶႃႈ ၶဝ်မႃးလၵ်ႉဝူဝ်းၶႃႈၵႂႃႇ ယွၼ်းဢၵူဝ်း ၸဝ်ႈဝၢၼ်ႈၸဝ်ႈမိူင်းႁဝ်း ယွၼ်းပိုင်ႈဢိင် ၸဝ်ႈဝၢၼ်ႈၸဝ်ႈမိူင်းႁဝ်း ၸွႆႈသေၵမ်းၶႃႈ ႁႂ်ႈဝူဝ်းၶႃႈၶိုၼ်းလွတ်ႈမႃးၶိုၼ်းသေၵမ်းၶႃႈ။ ၵႂႃႇဝႆႈၸဝ်ႈမိူင်း ပေႃးၵႂႃႇဝႆႈၸဝ်ႈမိူင်းၼႃႇ ဝူဝ်းဢၼ်ပိူၼ်ႈလၵ်ႉၵႂႃႇၼၼ်ႉၼႃႇ မၼ်းလွတ်ႈမႃးၶိုၼ်းၵေႃႉလဵဝ်ၶႃႈၼေႃႈ မႃးၵႃႈႁိူၼ်းၵေႃႉလဵဝ်မၼ်းၼႃႇ။ ၼႆႉ ပိူၼ်ႈဝႃႈၸဝ်ႈမိူင်းလီ ၸဝ်ႈဝၢၼ်ႈၸဝ်ႈမိူင်းၼႆႉလီဝႃႈလီဢႃႈ။ ၸဝ်ႈမိူင်းၼႆႉ ပွင်ႇဝႃႈႁင်ၼႆ မၼ်းပွင်ႇဝႃႈ ပေႃႈႁဝ်း မႄႈႁဝ်း ပူႇႁဝ်း ၼၢႆးႁဝ်း ပူႇႁဵင်ႁဝ်း ၸဝ်ႈၾႃႉႁဝ်း ၽူႈဢွၼ်ႁူဝ်ႁဝ်း ၸဝ်ႈဝူင်ႉႁဝ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၸဝ်ႈၽူႈဢွၼ်ႁူဝ်ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်းၼၼ်ႉ ၶဝ်ၸဝ်ႈတၢႆၵႂႃႇၼႆႉ ၶဝ်ၵေႃႈပဵၼ်ၸဝ်ႈမိူင်းဢႃႈ။ ၵွပ်ႈပိူဝ်ႈၶဝ်ႁၵ်ႉဝၢၼ်ႈႁၵ်ႉမိူင်း ၶဝ်ႁၵ်ႉၸိူဝ်ႉၶိူဝ်း ၶဝ်ႁၵ်ႉၵူၼ်းဝၢၼ်ႈၵူၼ်းမိူင်း။ ပေႃးၶဝ်တၢႆၼႆၼႆႉ ၶဝ်မိူင်းၼႃႇ မိူင်းၽီမိူင်းသၢင်ၵေႃႈ ၶဝ်လႆႈၶိုၼ်းၼေႃႈ၊ ပေႃးဝႃႈၶဝ်ႁဵတ်းတၢင်းလီ မိူင်းၼိပ်ႉပၢၼ်ႇၵေႃႈ ၶဝ်လႆႈၵႂႃႇ။ တႄႇဝႃႈ ၸဝ်ႈမိူင်းၼႆႉ ၶဝ်မႃးပဵၼ်ဝႆႉ၊ ၸဝ်ႈမိူင်းၼႆႉ ၶဝ်မႃးပဵၼ်ႁႂ်ႈပႂ်ႉတူၺ်း ဢၼ်တူၺ်းမိူင်း ပႂ်ႉတူၺ်းၵူၼ်းမိူင်းဢႃႈ။ ပေႃးၵူၼ်းမိူင်းၺႃးတၢင်းယၢပ်ႇၽိုတ်ႇမႆႈၸႂ်ၼႆ ဢဝ်တင်းၼိင်ႈယမ်းႁေ ၽႅင်းတႅင်ႇႁေ တဵၼ်းႁွမ်ႁေ မေႃယႃၶဝ်ႈတႅၵ်ႇႁေ ၵႂႃႇဝႆႈၶဝ်ၸဝ်ႈ ၵႂႃႇယွၼ်းၶဝ်ၸဝ်ႈၼႆႉ လႆႈၵူႈမဵဝ်းၼႃႇ လႆႈၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉတႆးႁဝ်း ယူႇၵႃႈလႂ်ၵေႃႈ ႁဵတ်းႁေႃၸဝ်ႈမိူင်းဝႆႉၼႃႇ။ ႁေႃၸဝ်ႈမိူင်းၼႆႉ ပိူၼ်ႈႁဵတ်းသဝ်သီႇတူၼ်ႈၼႆႉ ႁဵတ်းသီႇသဝ် ႁဵတ်းသီႇသဝ်ႁေၵေႃႈ ၶိုၼ်ႈမုင်းႁေ ၵၢင်ႈႁေ ဝႆႉပၼ်ၼမ်ႉတဝ်ႈႁေ မွၵ်ႇမႃးၼမ်ႉႁေ လူႇၵူၺ်ႈ ႁၢင်ႈလီ ႁၢင်ႈလီႁေ မၢၵ်ႇဝၢၼ် မၢၵ်ႇၸွၵ်းႁေ ၸိူဝ်းၼႆႉ လူႇဝႆႉ ၼမ်ႉၵတ်း ၼမ်ႉသႂ် ၼမ်ႉသူမ်ႈ ၼမ်ႉဝၢၼ်ၼႃႇ လူႇဝႆႉ တၢၼ်းဝႆႉ ယွၼ်းသူးသင်ၵေႃႈ လႆႈၵူႈမဵဝ်းၼႃႇ။ လူဝ်ႇလႆႈၼပ်ႉထိုဝ် လၢတ်ႈၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ႁဵတ်းယူဝ်းယူဝ်း ႁဵတ်းသိုဝ်ႈသိုဝ်ႈ ႁဵတ်းၸွမ်းသိၼ်ၸွမ်းထမ်း သူၸဝ်ႈၵေႃႈ ယူႇမိူင်းလႂ်ၵေႃႈ လွတ်ႈၽေး ယူႇမိူင်းလႂ်ၵေႃႈ မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ဢႃႈၼေႃႈ။ တၵ်းၶိုၼ်ႈယႂ်ႇမႂ်ႇသုင် တၵ်းမၢၵ်ႈမီးဢႃႈၼႃႇ။ ၼမ်ႇပၢတ်ႈၽူင်းၵေႃႈ ၸႂ်ႉဢၼ်လီလီ၊ မၢႆၽူင်းၵေႃႈ ၸႂ်ႉဢၼ်လီလီ။ မၢႆၽူင်းၼႆႉ ၵူႈၵေႃႉၵူႈၵူၼ်း သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ မၢႆၽူင်း မၢႆၸၢၵ်ႈလၢတ်ႈၼႆႉ 1221 ယႃႇပေၸႂ်ႉၼႃႇ မၼ်းဢမ်ႇလီ တၢင်းႁၵ်ႉဢမ်ႇလီၼႃႇ။ 1221၊ 3773 ဢၼ်ၼႆႉၵေႃႈ ပၼ်ႁႃၼမ် ပျႅတ်ႉသၼႃႇၼမ် ၺႃးလူတ်ႉၸူၼ်း လူတ်ႉၽႃႇ ၵႃးၽႃႇ လႆႈယဵပ်ႉလႆႈၽႃႇၼႃႇ တၢင်းပဵၼ်ၼမ် ယေႃးၵႃႇၼမ် ပိူၼ်ႈၸင်း ပိူၼ်ႈႁၵ်ႉၼေႃႈ။ 6776 ဢၼ်ၼႆႉၵေႃႈ သမ်ႉမူၺ်ႉလူင်ဝႃႈ ၼိုင်ႈႁိုင်ၼိုင်ႈၽၢၼ်တႄႉ ပိူၼ်ႈၵူဝ်ပိူၼ်ႈၼႃႇ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ၸိူင်ႉၼႆ 6776 ၼႆႉၼႃႇ ယႃႇပေၸႂ်ႉလႃးလႃး လီၵူဝ်ၼႃႇ မူၺ်ႉမူတ်းဢႃႈ ပိူၼ်ႈႁွင်ႉမူၺ်ႉလူင်ဝႃႈ။ 2772 ဢၼ်ၼႆႉသမ်ႉ မၼ်းမီးငိုၼ်းဢႃႈ ၽၢၼ်ငိုၼ်းၼႃႇ မၼ်းမီးငိုၼ်းလႆႈ ၵႃႈပႄႉတၼ်းၼိုင်ႈၵႆႉဢႃႈ ၵႃႈပႄႉတၼ်းၼိုင်ႈၵျႃႉၼႃႇ ပေႃးၸႂ်ႉ 2772 ၼႆႉ မၼ်းမီးငိုၼ်းလႆႈဝႃႈၼေႃႈ။ ၼႃႇ 1881 ဢၼ်ၼႆႉ ၵႂႃႇႁဵတ်းၵၢၼ်ၵႃႈလႂ်ၵေႃႈ ၺႃးပိူၼ်ႈလႅၼ် ၺႃးပိူၼ်ႈပႅတ်ႉၼႃႇ ၺႃးပိူၼ်ႈပႅတ်ႉပိူၼ်ႈလႅၼ် ၺႃးပိူၼ်ႈၵဝ်း ပိူၼ်ႈၵႆႉၵူႈငိုၼ်း ႁဝ်းၵေႃႈဢမ်ႇမႃးပၼ်ၶိုၼ်း ၺႃးၵူၼ်းပႅတ်ႉၵူၼ်းလႅၼ်ၼႃႇ ႁဵတ်းၵၢၼ်ယဝ်ႉ ပေႃးႁဵတ်းၵၢၼ်ယဝ်ႉ ပိူၼ်ႈပၼ်ငိုၼ်းၸိူင်ႉၼႆ ပေႃးၵႂႃႇယွၼ်းၵေႃႈ မၼ်းလႆႈ လႆႈၵေႃႈဢမ်ႇလႆႈသဵင်ႈ လႆႈဢိတ်းလႆႈဢွတ်းၵူၺ်းၼႃႇ 1881 ၵေႃႈဢမ်ႇလီၸႂ်ႉၼေႃႈ။ 4884 ဢၼ်ၼႆႉၵေႃႈဢမ်ႇလီၸႂ်ႉၼေႃႈ 4884 ၼႆႉၵေႃႈ ယႃႇပေၸႂ်ႉၼႃႇ မၼ်းလီ ပေႃးပဵၼ်ယေႃးၵႃႇမႃးၼႆ လႆႈယဵပ်ႉလႆႈၽႃႇၼႃႇ လႆႈယဵပ်ႉလႆႈၽႃႇ ပေႃးပဵၼ်ၼႆ ပဵၼ်ယႂ်ႇပဵၼ်လူင် 4884 ၼႆႉ ယႃႇပေၸႂ်ႉလႃးလႃးၼေႃႈ။ ဢေႃႈၶႃႈ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ၶႃႈ သြႃႇၶူးမိူင်းလီၼႃႇ သြႃႇၶူးမိူင်းလီ ယူႇတီႈ မိူင်းၵဵင်းမႆႇၼႃႇ။ သြႃႇၶူးမိူင်းလီ ယူႇမိူင်းၵဵင်းမႆႇ တွၼ်ႈသူၸဝ်ႈ ႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈသူၸဝ်ႈမၢၵ်ႈမီး ႁႂ်ႈပဵၼ်သထေးလူင် ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈ။ မၢႆၽူင်းၼႆႉ ပေႃးႁႂ်ႈလီၼႆ သူၸဝ်ႈၸႂ်ႉၼႃႇ 089 ၼႃႇ လီလိူဝ်ပိူၼ်ႈၼႃႇ 089 ၼႆႉ လီလိူဝ်ပိူၼ်ႈၼႃႇ 089 ၼႆႉၼႃႇ။ ၵမ်းၼႆႉ ၼႂ်းမၢႆၽူင်းသူၸဝ်ႈၼႆႉ ပေႃးႁႃလႆႈၵေႃႈ ပေႃးႁႃသိုဝ်ႉလႆႈၵေႃႈ 5168789 ၼႃႇ 5168789 5168789 4168789 4168789 ၼႃႇ 6168789 6168789 ၸိူဝ်းၼႆႉ လီဝႃႈလီၶႃႈၼႃႇ လီတႄႉလီဝႃႈ။ ၵမ်းၼႆႉ ပေႃးပဵၼ်ၵူၼ်းၸၢႆးၼႆႉ 222 ၼႆႉ ယႃႇပေၸႂ်ႉၼႃႇ။ ၵူၼ်းၸၢႆးၼႆႉ ယႃႇပေၸႂ်ႉသွင် သွင်လၢႆလၢႆ မီးသၢမ်တူဝ် သီႇတူဝ်ၼႆႉ ယႃႇပေၸႂ်ႉလႃးလႃးၼႃႇ။ ပေႃးမီးတူဝ်လဵဝ်ဝႆႉ လႆႈၸႂ်ႉလႆႈၼႃႇ။ ပေႃးဝႃႈသွင်ၼႆႉ ႁဵတ်းႁႂ်ႈၸႂ်ဢူၼ်ႈၸႂ်ဢွၼ်ႇ မိူၼ်မႄႈယိင်းၼႃႇ ဢီႈသင်ၵေႃႈ ၵႆႉႁႆႈၼႃႇ ၵႆႉႁႆႈ ၵႆႉတူၵ်းၸႂ် ၵႆႉၼမ်ႉတႃဢွၵ်ႇ ၵႆႉႁႆႈၼႃႇ သွင်ၼႆႉၼႃႇ။ 222 ၼႆႉ ယႃႇပေၸႂ်ႉၼႃႇ။ 223 ၵေႃႈ ယႃႇပေၸႂ်ႉ၊ 322 ၵေႃႈ ယႃႇပေၸႂ်ႉၼႃႇ ၵူၼ်းၸၢႆးႁဝ်းၼႃႇ ၼႃႇ။ ၵူၼ်းၸၢႆးၵေႃႈ ၸႂ်ႉဢၼ်လီလီ ပေႃးဝႃႈၶႂ်ႈႁူႉ မၼ်းၸင်ႇဝႃႈ ဢမ်ႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ်ၼႃႇ ထူဝ်းမႃးထၢမ်တီႈၶဝ် 0987893568 ၼေႃႈ၊ 0987893568၊ 0987893568 ၼႃႇ၊ 0887891968၊ 0887891968၊ 0887891968 ၼေႃႈ။ ၸိူင်ႉၼႆၼႆႉ ထူဝ်းမႃးထၢမ် ထူဝ်းမႃးဢုပ်ႇၼႃႇ၊ ထူဝ်းမႃးတွင်ႈထၢမ်လႆႈၵူႈမဵဝ်းၶႃႈ၊ ဢမ်ႇလႆႈသဵင်ၵၢင်ႈ ဢမ်ႇလႆႈသဵင်ငိုၼ်း၊ ထူဝ်းမႃးထၢမ်လႆႈ ထူဝ်းမႃးဢုပ်ႇလႆႈ။ မၢႆၽူင်းၼႆႉ ၸႂ်ႉၸိူင်ႉႁိုဝ်လီ ၸႂ်ႉၸိူင်ႉႁိုဝ် ႁႂ်ႈမီးငိုၼ်းၼမ်၊ ၶႂ်ႈမီးတၢင်းႁၵ်ႉႁႃႉ ၶႂ်ႈမီးငိုၼ်းႁႃႉ ၶႂ်ႈမီးၸိုဝ်ႈသဵင်ႁႃႉ ၶႂ်ႈၸၢမ်းၵၢမ်ႇႁႂ်ႈၵႆႉၵႆႉတိူဝ်ႉႁႃႉ ၸိူဝ်းၼႆႉၼေႃႈ၊ ၵႆႉၵႆႉပွၵ်ႈထီႇႁႃႉ ၸိူဝ်းၼႆႉ ထူဝ်းမႃးထၢမ်။ တၢင်းလူဝ်ႇၵေႃႉလႂ်ၵေႃႉၵေႃႈ ဢမ်ႇမိူၼ်ၵၼ်၊ ၼႃႈၵၢၼ်ၵေႃႉၵေႃႉလႂ်ၵေႃႈ ဢမ်ႇမိူၼ်ၵၼ်၊ ဝႃႇသၼႃႇၵေႃႉၵေႃႉၵေႃႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တွင်ႈပေႃးထူဝ်းမႃးထၢမ် ပေႃးသူၸဝ်ႈလူဝ်ႇ ႁႂ်ႈမႅၼ်ႈၸွမ်းတၢင်းလူဝ်ႇသူၸဝ်ႈ ႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈၼႃႇ၊ ဝၼ်းၵိူတ်ႇ ပီၵိူတ်ႇ လိူၼ်ၵိူတ်ႇ ၸိူဝ်းၼႆႉ ႁဝ်းၶႃႈတူၺ်းႁႂ်ႈသႂ်ႇပၼ် ႁႂ်ႈမႅၼ်ႈၸွမ်းလိူၼ်ၵိူတ်ႇ ပီၵိူတ်ႇ ဝၼ်းၵိူတ်ႇသူၸဝ်ႈၼႃႇ။ မၢႆၸၢၵ်ႈလၢတ်ႈ မၢႆၽူင်းၼႆႉ ပေႃးလိူၵ်ႈလႆႈတႄႉ တူၺ်းၶႅမ်ႉၶႅမ်ႉႁေ ၸင်ႇၵွႆႈၸႂ်ႉၼႃႇ။ ၼႂ်းၸႃႇတႃႇၵူၼ်းၼိုင်ႈၵေႃႉၼႆႉၵေႃႈ တေမီးယူႇ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိၼႃႇ။ ဢထိပတိၵေႃႈ ပွင်ႇဝႃႈ မီးၽုင်းတၶူဝ်းၼႃႇ။ ဢထုၼ်းၼႆႉ ပွင်ႇဝႃႈ လီၵူႈမဵဝ်းၼႃႇ။ ဢသိူၵ်ႈၼႆႉ ပွင်ႇဝႃႈ မၢၵ်ႈမီးၼႃႇ။ ရႃႇၸႃႇၼႆႉ ပွင်ႇဝႃႈ ၸဝ်ႈၶုၼ်ၼႃႇ။ ၼႃႇ ပေႃးပဵၼ်သြႃႇၼႆႉ ၶဝ်ၵေႃႈႁူႉၵူႈၵေႃႉၼႃႇ။ သြႃႇၼႆႉ ၶဝ်ၵေႃႈႁူႉ ပေႃးပဵၼ်သြႃႇတႆး ဢၼ်ပိူၼ်ႈပဵၼ်သြႃႇပေႇတၢင်ႇၼႆႉ ပိူၼ်ႈၵေႃႈႁူႉ တူဝ်ႁၢင်ႈတင်းတူဝ်ႁၢင်ႈမႅၼ်ႈ မႅၼ်ႈၵၼ်ၼႃႇ ပေႃးသြႃႇၼႃႇ။ ထၢမ်ပူႇသြႃႇတႆးၼႃႇ တူဝ်ႁၢင်ႈတင်းတူဝ်ႁၢင်ႈမႅၼ်ႈၵၼ်ၶႃႈၼႃႇ။ ဢၼ်လႂ်လီၵေႃႈၸႂ်ႉဢၼ်ၼၼ်ႉ ပေႃးဢမ်ႇလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၼေႃႈ။ ပိူဝ်ႈမၢႆၽူင်းသူၸဝ်ႈ ၼမ်ႇပၢတ်ႈၽူင်းသူၸဝ်ႈၼႆႉ မၢႆၸၢၵ်ႈလၢတ်ႈၼႆႉ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈၼေႃႈ။ ၵူႈၵေႃႉၵူႈၵူၼ်း သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၵွပ်ႈပိူဝ်ႈသုၼ်ၼႆႉ ပဵၼ်ယေႃးၵႃႇ ႁဵတ်းႁႂ်ႈငိုၼ်းႁူဝ်ႈၼႃႇ။ ႁႂ်ႈမီးတူဝ်လဵဝ်ၵေႃႈပေႃးၼႃႇ။ မၼ်းတိုၼ်းမီးမႃး ၼိုင်ႈတူဝ် ၼိုင်ႈတူဝ် ၼိုင်ႈၵေႃႉၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မိူဝ်ႈၼႆႉၵေႃႈ ဢွၵ်ႇမႃးလၢတ်ႈၼႄ လွင်ႈပီႈၼွင်ႉထၢမ်မႃး ၵေႃႈသင်ဝႃႈ ပႆႇၶဝ်ႈၸႂ်ၵေႃႈ ထူဝ်းမႃးထၢမ် သိုပ်ႇမႃးထႅင်ႈၼႃႇ။ မိူဝ်ႈပုၵ်ႈမိူဝ်ႈႁိုဝ်း ၵႂႃႇႁူပ်ႉၵၼ်မႂ်ႇထႅင်ႈ ဝၼ်းမႂ်ႇ ၵႂႃႇႁူပ်ႉၵၼ်ထႅင်ႈၶႃႈၼေႃႈ။ ၶႃႈ သြႃႇၶူးမိူင်းလီ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်သူၸဝ်ႈၵူႈၵေႃႉၵူႈၵူၼ်းၶႃႈ။ ၼပ်ႉထိုဝ် ၼပ်ႉယမ် ႁၵ်ႉသူၸဝ်ႈၵူႈၵေႃႉၵူႈၵူၼ်း။ မႂ်ႇသုင်သူၸဝ်ႈ ႁႂ်ႈသူၸဝ်ႈမၢၵ်ႈမီး ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ ႁႂ်ႈပဵၼ်ၸဝ်ႈၶွင်ငိုၼ်းၶမ်း ငိုၼ်းၶမ်းလႆမႃးၸၢၵ်ႇၽႃႉ။ တူၵ်းမႃးထိုင်မိုဝ်းသူၸဝ်ႈ ထိုင်မႃးထိုင်မိုဝ်းသူၸဝ်ႈ ထိုင်ႁိူၼ်းသူၸဝ်ႈၼႃႇ ႁႂ်ႈသူၸဝ်ႈပဵၼ်သထေးလူင် မီးငိုၼ်းမီးၶမ်းၼမ်ၼမ် ႁႂ်ႈမၢၵ်ႈႁႂ်ႈမီး ၵႂႃႇလႂ်ၵေႃႈႁႂ်ႈလွတ်ႈၽေး ႁႂ်ႈပဵၼ်ၵူၼ်းမီးပိင်ႇၺႃႇ မီးသတိပိင်ႇၺႃႇ ႁႂ်ႈလၵ်းလႅမ် ႁႂ်ႈလၢတ်ႈလီ ႁႂ်ႈႁဵတ်းလီ ႁႂ်ႈဝူၼ်ႉလီ ၼႃႇ ၸႂ်ယၢဝ်းယၢဝ်း ၸႂ်ယဵၼ်ယဵၼ် ႁႃတၢင်းႁူႉၼမ်ၼမ် ႁႃပိင်ႇၺႃႇၼမ်ၼမ် ႁႃတၢင်းႁူႉၼမ်ၼမ် ႁၵ်ႉၵၼ်ၼမ်ၼမ် မေႃႁၵ်ႉၵၼ် မေႃႁဵတ်းၵေႃႉၵၼ် မေႃၶဝ်ႈဢွၵ်ႇၵၼ် မေႃၸွႆႈလိူဝ်ၵၼ် မေႃပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈလႆႈပဵၼ်သထေးလူင် မေႃပူၵ်းပွင်ၸဝ်ႈၵဝ်ႇ မေႃပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈၵူၼ်းမီး ႁႂ်ႈပိူၼ်ႈၼပ်ႉထိုဝ် ႁႂ်ႈမီးတၢင်းႁူႉ ႁႂ်ႈၸွႆႈလိူဝ်တူဝ်ၵဝ်ႇလႆႈ ၸွႆႈလိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇလႆႈ ၸိူဝ်ႉၶိူဝ်းတူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ပီႈၼွင်ႉမိူင်းတႆးႁဝ်း ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၼေႃႈ။ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၼႃႇ။ မိူင်းတႆးႁဝ်း တင်းမိူင်းထႆး ပဵၼ်မိူင်းပီႈမိူင်းၼွင်ႉၵၼ် ပီႈၼွင်ႉၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ် ႁႂ်ႈၵတ်းယဵၼ်မိူၼ်ၵၼ်။ ယွၼ်းပိုင်ႈၵုင်ႇ ရတၼႃႇသၢမ်ၸဝ်ႈလႄႈ ၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၽီၶုၼ်သၢင် ထွတ်ႈမျၢတ်ႈမိူင်းထႆးတင်းလၢႆ ၸဝ်ႈၼႂ်းမိူင်းထႆးတင်းသဵင်ႈ ႁူမ်ႇငမ်းပႃးထိုင်မိူင်းတႆးႁဝ်းၼႃႇ။ ႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆးၼႆႉ ႁႂ်ႈမိူင်းတႆးႁဝ်းၶႃႈ ၵူၼ်းမိူင်းလႆႈယူႇၵတ်းၵတ်းယဵၼ်ယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈၼႃႇ။ ၵူႈၵေႃႉၵူႈၵူၼ်းၵေႃႈ ႁႂ်ႈပဵၼ်သထေးလူင်ၼႃႇ။ မိူင်းထႆးၼႆႉ သထေးၼမ် ၵူၼ်းမိူင်းတႆးႁဝ်းၵေႃႈ ႁႂ်ႈပဵၼ်သထေး မိူၼ်ၼင်ႇမိူင်းထႆးၼႆႉၼေႃႈ။ ပီႈၼွင်ႉမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေးလူင်ၶႃႈ။ ႁႂ်ႈၵျႃႉၵူႈမဵဝ်း ႁႂ်ႈလီၵူႈမဵဝ်း ပီမႂ်ႇၼႆႉ ႁႂ်ႈလီသေဢွၼ်တၢင်းသေၵဝ်ႇ။ ယွၼ်းႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇ ယူႇၵျေႃႇ ယူႇပျေႃႇ ယူႇသိူဝ်း တူင်ႇဝူင်းၵူၼ်း လွင်ႈၵူၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပီႈၼွင်ႉထႆးၼႆႉ ပိုင်ႈၵုင်ႇၸဝ်ႈမိူင်းထႆး ႁေႃၶမ်းမိူင်းထႆး ၸဝ်ႈၵႃလုၼ်ႇမိူင်းထႆး ၽြႃးသယၢမ်းတေႇဝႃႇထိရၢတ်ႈ ၸဝ်ႈသယၢမ်းတေႇဝႃႇထိရၢတ်ႈ ၽီပႂ်ႉၸိူဝ်ႉၶိူဝ်းတႆးႁဝ်း ၸွႆႈမိူင်းတႆးႁဝ်း ယွၼ်းႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ ႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး ႁႂ်ႈၵူၼ်းမိူင်းတႆးႁဝ်း လႆႈယူႇၵတ်းၵတ်းယဵၼ်ယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈၼေႃႈ။ ပီမႂ်ႇၼႆႉ ဢူၺ်းၽွၼ်းပီမႂ်ႇ ပၼ်ၽွၼ်းပီမႂ်ႇၶႃႈ။ ယွၼ်းႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆး ႁႂ်ႈမိူင်းတႆးလႄႈမိူင်းထႆး ၶိုၼ်ႈယႂ်ႇမႂ်ႇသုင်မိူၼ်ၵၼ် ၵတ်းယဵၼ်မိူၼ်ၵၼ်။ ပီႈၼွင်ႉပေႃႈမႄႈၵူၼ်းမိူင်း ထၢင်ႇႁၢင်ႈၵႂႃႇမႃးပႆ လွတ်ႈလွတ်ႈလႅဝ်းလႅဝ်း ထၢင်ႇႁၢင်ႈႁႃၵိၼ်ႁႃယမ်ႉ လဵင်ႉတွင်ႉလဵင်ႉၼဵင် ထၢင်ႇႁၢင်ႈႁဵတ်းသၢင်ႈၵၢၼ်ငၢၼ်း ပူၵ်းပွင်ၽဝၸၢတ်ႈပၢၼ်ၸဝ်ႈၵဝ်ႇ ၼႃႈႁိူၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမိူၼ်ၼင်ႇပီႈၼွင်ႉထႆးၼႆႉၼေႃႈ။ ပီႈၼွင်ႉထႆးၼႆႉ ဢေႇဢၢမ်းၵႄႈ မိူင်းထႆးၼႆႉ ၵတ်းယဵၼ် မိူင်းမီးႁေႃၶမ်း မိူင်းၶိုၼ်ႈယႂ်ႇမႂ်ႇသုင် လီၵျေႃႇလီပျေႃႇ။ ၵွပ်ႈပိူဝ်ႈၼၼ် ပေႃးႁၼ်မိူင်းထႆးၼႆႉ ၶုၵ်းၸႂ်လႆႈမိူင်းတႆးႁဝ်း ၵူႈဝၼ်းၵူႈဝၼ်း။ ယွၼ်းႁႂ်ႈ ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ ၸဝ်ႈထွတ်ႈၶုၼ်ၽီၶုၼ်သၢင် ၽြႃးႁူၶဝ်ၸဝ်ႈၼႃႇ ၸဝ်ႈၽယႃးၶုတ်ႉၶဝ်ၸဝ်ႈ ၸဝ်ႈဢၼ်ထွတ်ႈဢၼ်မျၢတ်ႈတင်းလၢႆႁႃႉ။